ၵေႃႈ ပေႃႈၵႃႉၵေႃႈ ႁဵတ်းၵၢၼ်လၢႆမဵဝ်းၼႆၶႃႈၼေႃႈ။ သင်ဝႃႈ ၵေႃႉလႂ်သူၼ်ၸႂ် ၶႂ်ႈႁူႉၶေႃႈမုၼ်းၽိူမ်ႉတိူမ်းၼႆၶႃႈၼေႃႈ ၵေႃႈတွင်ႈထၢမ်ၶဝ်ႈမႃးလႆႈၶႃႈၼေႃႈ။ ၵေႃႈ ၵၢၼ်ဝၢၼ်ႈၵၢၼ်မိူင်းတႄႉ ႁဝ်းၽၵ်းဝႆႉၵွၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းလၢတ်ႈၵႂႃႇၵေႃႈ ၵႃႈၼၼ်ႉၵူၺ်းၶႃႈၼေႃႈ။ ၶဝ်ၵေႃႈ ဢမ်ႇထွမ်ႇ ဢမ်ႇယိၼ်း ဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ်ၶႃႈၼေႃႈ။ ၵေႃႈ ႁဝ်းၵေႃႈ ဢဝ်တၢင်းလီလီၵေႃႈ ႁဝ်းထမ်းမႃးႁႃၵိၼ်လီၵႂႃႇၶႃႈၼေႃႈ။ မီးငိုၼ်းမီးတွင်းမႃး ႁဝ်းၶႂ်ႈၸွႆႈလိူဝ်ၵေႃႉသိုၵ်းၵေႃႉႁၢၼ် ၶႂ်ႈၸွႆႈလိူဝ်ပီႈၼွင်ႉပၢႆႈၽေး ၶႂ်ႈၸွႆႈလိူဝ်ၸိူင်ႉႁိုဝ်ၵေႃႈလႆႈၶႃႈၼေႃႈ။ ၵေႃႈ တႆးႁဝ်းလူဝ်ႇတၢင်းၸွႆႈထႅမ်တင်းၼမ်ၼႃႇၼႆၶႃႈၼေႃႈ။ ၵေႃႈ မၢင်မဵဝ်းၵေႃႈ ႁဝ်းဢဝ်သႂ်ႇႁူသႂ်ႇၸႂ်ၼႃႇ ၵေႃႈႁဵတ်းႁႂ်ႈႁဝ်းယူႇလီၵိၼ်ဝၢၼ်ၼႆၶႃႈၼေႃႈ။ ၵေႃႈၼၼ်ႉၼႃႇၶႃႈ။ ၵေႃႈတၢင်းတီႈလီၵေႃႈ ႁဝ်းယူႇယဵၼ်ယဵၼ်ႁေ ႁဝ်းလူဝ်ႇၸွႆႈသင်ၵေႃႈ ၸွႆႈၸိူင်ႉၼၼ်လီၵႂႃႇၶႃႈၼေႃႈ။ ၸွႆႈလိူဝ်ၵေႃႉသိုၵ်းၵေႃႉႁၢၼ် ၸွႆႈလိူဝ်ၵူၼ်းပၢႆႈၽေး ၸွႆႈလိူဝ်ပီႈပီႈၼွင်ႉၼွင်ႉႁဝ်း ၸွႆႈလိူဝ်ၵူၼ်းတုၵ်ႉၵူၼ်းၽၢၼ် ၵူၼ်းဢၼ်ပိူၼ်ႈယူႇယၢၵ်ႇၶၼ်ၸႂ်ၸိူဝ်းၼၼ်ႉၶႃႈၼေႃႈ။ ႁဝ်းလူဝ်ႇၸွႆႈၼမ်ၼႃႇ လူဝ်ႇႁဵတ်းၼမ်ၼႃႇၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ယွၼ်းမႃးၽၢၵ်ႇဝႆႉပႃး ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ပႃးၼႆၶႃႈၼေႃႈ။ ၵေႃႈၽႂ်သူၼ်ၸႂ်ၵေႃႈ ၵပ်းသိုပ်ႇတွင်ႈထၢမ်ၶဝ်ႈမႃးတီႈပေႃႈၵႃႉလႆႈၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ယွၼ်းတေႃႇတႆႇၶႆႈၼႄၵၼ်ဢိတ်းဢွတ်းၵူၺ်းၶႃႈၼေႃႈ။ ၽႂ်ၶႂ်ႈႁူႉၼမ်ႉၵတ်ႉမၼ်းၼႆၶႃႈၼေႃႈ ၵေႃႈတွင်ႈထၢမ်ၶဝ်ႈမႃးလႆႈၶႃႈၼေႃႈ။ ၵေႃႈယိၼ်းလီၶႃႈၼေႃႈ။ ၵေႃႈယွၼ်းၸူပ်းလႆႈၵႃႈၼႆႉၵွၼ်ႇၼႆၶႃႈၼေႃႈ။ ၽၢၵ်ႇၼိူဝ်ႉၽၢၵ်ႇတူဝ် ၽၢၵ်ႇပေႃႈၵႃႉပႃးၼႆၶႃႈၼေႃႈ။ ၽၢၵ်ႇၵူတ်းလၢႆႉၵူတ်းသျႄးပၼ်ပေႃႈၵႃႉပႃးၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ။ ၵေႃႈမႂ်ႇသုင် ႁႂ်ႈယူႇလီမီးငိုၼ်း ၼွၼ်းလပ်းၽၼ်လီၵၼ်ၶႃႈ။ မႂ်ႇသုင်ၶႃႈ။